ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈႁဝ်းၼႆႉၶႃႈၼေႃႈ SKL ဝီႇတီႇဢူဝ်ႇၼႆႉၶႃႈၼေႃႈ SAI ၼႆႉၶႃႈၼေႃႈ မီး SAI ပႃးတၢင်းၼႃႈၼႆႉၶႃႈၼေႃႈ SAI ၼႆႉၶႃႈၼေႃႈ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈၼႆႉၶႃႈၵေႃႈတေမီး လွင်ႈလၢႆးဢတ်းၶလိပ်ႉဝီႇတီႇဢူဝ်ႇၼႆႉၶႃႈၼေႃႈ ၼႃႈၶွမ်ႇပိဝ်ႇတႃႇၼႆႉၶႃႈၼေႃႈ ၼႃႈၼူတ်ႉပုၵ်ႉႁဝ်းၶႃႈၼၼ်ႉၼႆႉၶႃႈၼေႃႈ။ ပေႃးႁဝ်းၶႃႈတေသွၼ်ပိူၼ်ႈႁဵတ်းသင်ႁဵတ်းသင်ၼၼ်ႉၼႆႉၶႃႈၼေႃႈ တေလႆႈဢတ်းၼႃႈၶွမ်းႁဝ်းၶႃႈၼၼ်ႉၼႆႉၶႃႈၼေႃႈ။ ဢၼ်ၼႆႉၶႃႈတေမႃး မၼ်းတေမီးပရူဝ်ႇၵရႅမ်ႇ တႃႇတေဢတ်းဝီႇတီႇဢူဝ်ႇ ထၢႆႇဝီႇတီႇဢူဝ်ႇ ဢဝ်ၼႃႈၶွမ်ႇပိဝ်ႇတႃႇႁဝ်းၶႃႈၼၼ်ႉၼႆႉၶႃႈၼေႃႈ။ မၼ်းတေမီးလၢႆလၢႆပရူဝ်ႇၵရႅမ်ႇၼႆႉၶႃႈၼေႃႈ ၼမ်ၼႃႇၼႆႉၶႃႈၼေႃႈ။ ၵူၺ်းၵႃႈ မိူဝ်ႈၼႆႉၶႃႈတေမႃးႁဵတ်းၼႄၼႆႉၶႃႈၼေႃႈ ဝိၼ်းတူဝ်း 10 ၼႆႉၶႃႈၼေႃႈ။ ပေႃးဝႃႈပဵၼ်ၼႂ်းဝိၼ်းတူဝ်း 10 ၼႆႉၼႆႉၶႃႈၼေႃႈ ဢမ်ႇတၢပ်ႈလူဝ်ႇၵႂႃႇၸႂ်ႉပရူဝ်ႇၵရႅမ်ႇဢီႈသင်မႃးၼႆႉၶႃႈၼေႃႈ ဢမ်ႇတၢပ်ႈလူဝ်ႇၵႂႃႇၸၼ်ဢဝ် လူတ်ႇဢဝ်ၼႆႉၶႃႈၼေႃႈ။ ပရူဝ်ႇၵရႅမ်ႇသင်မႃးၸွႆႈၵေႃႈ ဢတ်းၼႃႈၸေႃး ထၢႆႇၼႃႈၶွမ်းႁဝ်းၶႃႈ လႆႈႁင်းၵူၺ်းၼႆႉၶႃႈၼေႃႈ။ ဢမ်ႇတၢပ်ႈလူဝ်ႇၵႂႃႇၸႂ်ႉပရူဝ်ႇၵရႅမ်ႇသင်မႃးၸွႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေထၢႆႇၼႃႈၶွမ်ႇပိဝ်ႇတႃႇႁဝ်းၶႃႈ ၶႃႈႁဝ်းၼႆႉၼႆႉၶႃႈၼေႃႈ ၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ သင်ၸိူဝ်ႉၽႂ်ၶဝ်ႈမႃးယဝ်ႉၼႆႉၶႃႈၼေႃႈ ဢမ်ႇပႆႇလႆႈတဵၵ်းတိတ်းတၢမ်း သပ်ႉသၶရၢႆႉ ၼႆၵေႃႈ ယႃႇလိုမ်း တဵၵ်းတိတ်းတၢမ်းပၼ်သေၵမ်းၼႆႉၶႃႈၼေႃႈ။ ၾၢၵ်ႇထိုင်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တိတ်းတၢမ်းၼႆႉၶႃႈၼေႃႈ သီလႅင်လႅင်ၼႆႉၶႃႈၼေႃႈ ၽႃႇသႃႇဢင်းၵိတ်ႉ တေဝႃႈ သပ်ႉသၶရၢႆႉ ၼႆႉၶႃႈၼေႃႈ။ ယႃႇလိုမ်းတဵၵ်းတိတ်းတၢမ်းပၼ်ၼႆႉၶႃႈၼေႃႈ။ ၾၢၵ်ႇထိုင်ၵူႈၵေႃႉၼႆႉၶႃႈၼေႃႈ။ သင်ၸိူဝ်ႉဝႃႈမီးၽွၼ်းလီၼႆႉၶႃႈၼေႃႈ ယႃႇလိုမ်းသျႄးၼႆႉၶႃႈၼေႃႈ ယႃႇလိုမ်းၵူတ်းလၢႆႉပၼ်ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေမီးၶလိပ်ႉမႃးသွၼ်ဢတ်းၶလိပ်ႉၼႃႈၸေႃး ၼႃႈၶွမ်းႁဝ်းၶႃႈၼႆႉၶႃႈၼေႃႈ။ ဝိၼ်းတူဝ်း 10 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေၸၢမ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢမ်ႇယၢပ်ႇသင်ၼႆႉၶႃႈၼေႃႈ ငၢႆႈငၢႆႈၵူၺ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဝႃႈႁဝ်းၶႃႈတေဢတ်းၶလိပ်ႉၼႃႈၶွမ်ႇပိဝ်ႇတႃႇႁဝ်းၶႃႈၼႆႉၶႃႈၼေႃႈ ၵေႃႈတဵၵ်းတီႈ ပေႃးပဵၼ်ဝိၼ်းတူဝ်း 10 ၼႆႉၶႃႈၼေႃႈ ဝိၼ်းတူဝ်းဢိုၼ်ႇဢမ်ႇလႆႈၼႆႉၶႃႈၼေႃႈ။ ဝိၼ်းတူဝ်း 10 ၼႆႉၶႃႈၼေႃႈ ၵေႃႈတဵၵ်းတီႈပဵၼ်ဝိၼ်းတူဝ်းၼႆႉၶႃႈၼေႃႈ ရုပ်ႈၶႅပ်းႁၢင်ႈဝိၼ်းတူဝ်း ၼႂ်းၶီးပွတ်ႉၼႆႉၶႃႈၼေႃႈ။ ယဝ်ႉၵေႃႈတူဝ် G ၼႆႉၶႃႈၼေႃႈ တဵၵ်းသွင်ဢၼ်ၽွမ်ႉၵၼ်ၼႆႉၶႃႈၼေႃႈ။ တဵၵ်းႁႂ်ႈၼႆၼႆႉၶႃႈၼေႃႈ။ ပရူဝ်ႇၵရႅမ်ႇတႃႇတေဢတ်းၼႃႈၶလိပ်ႉႁဝ်းၶႃႈၼၼ်ႉ တေၶိုၼ်ႈမႃးပၼ်တၵ်းတႂ်ႈၼႆႉၼႆႉၶႃႈၼေႃႈ။ ပဵၼ်ဝိၼ်းတူဝ်း G ၼႆႉၶႃႈၼေႃႈ တဵၵ်းၽွမ်ႉၵၼ်ၼႆႉၶႃႈၼေႃႈ။ တီႈၼႆႈၼႆႉတေမီး ၶႃႈတေဢဝ် တီႈၼႆႈၼႆႉတေမီး ၸိူင်ႉၶႃႈ မီးတႃႇတေထၢႆႇၶႅပ်းႁၢင်ႈၼႆႉၶႃႈၼေႃႈ တေမီးပဵၼ်ၶႅမ်ႇမရႃႇၼႆႉၶႃႈၼေႃႈ။ ပေႃးႁၢႆၵႂႃႇၼႆၵေႃႈ ပီႈၼွင်ႉၶဝ်တဵၵ်း ဝိၼ်းတူဝ်း G ၼႆႉထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ တေမီးပဵၼ်ၶႅမ်ႇမရႃႇၼႆႉၶႃႈၼေႃႈ တီႈၼႆႈၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈတေဢဝ်ၶႅပ်းႁၢင်ႈလၢႆလၢႆၼႆႉၶႃႈၼေႃႈ ဢမ်ႇပဵၼ်ဝီႇတီႇဢူဝ်ႇၼႆႉၶႃႈၼေႃႈ။ သင်ၸိူဝ်ႉႁဝ်းၶႃႈၶႂ်ႈလႆႈဝီႇတီႇဢူဝ်ႇၼႆၵေႃႈ တဵၵ်းတီႈတၢင်းၼႆႉၼႆႉၶႃႈၼေႃႈ။ တီႈၼႆႈၶႃႈ ႁဝ်းၶႃႈတေလႆႈထၢႆႇဝီႇတီႇဢူဝ်ႇၼႃႈၶွမ်းႁဝ်းၶႃႈၼၼ်ႉၼႆႉၶႃႈၼေႃႈ ဢတ်းဢဝ်ၵႂႃႇၼႆႉၶႃႈၼေႃႈ။ သင်ၸိူဝ်ႉဝႃႈပီႈၼွင်ႉၶဝ်ၶႂ်ႈဢဝ်သဵင်ပႃးၼႆၵေႃႈ ပိုတ်ႇဝႆႉတီႈၼႆႈၶႃႈၼေႃႈ။ ယႃႇလိုမ်းၵႂႃႇပိၵ်ႉဝႆႉတီႈၼႆႈၶႃႈၼေႃႈ။ ပေႃးပိၵ်ႉဝႆႉတီႈၼႆႈၼႆ ပီႈၼွင်ႉၶဝ်တေဢမ်ႇႁၼ်ပႃးသဵင်ၼႆႉၶႃႈၼေႃႈ။ ၼႆႉၶႃႈ တီႈၼႆႈၶႃႈၼေႃႈ တေမီးမိူၼ်မၢႆႇၶရူဝ်ႇၾူၼ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈပီႈၼွင်ႉၶဝ်ပိၵ်ႉဝႆႉတီႈၼႆႈၼႆႉၶႃႈၼေႃႈ မၼ်းတေဢမ်ႇတီႉပႃးသဵင်တီႈဢၼ်ႁဝ်းၶႃႈလၢတ်ႈယူႇၼၼ်ႉၼႆႉၶႃႈၼေႃႈ။ သင်ၸိူဝ်ႉဝႃႈပီႈၼွင်ႉၶဝ်ၶႂ်ႈလႆႈသဵင်ပႃးၼႆႉၶႃႈၼေႃႈ သပ်းလႅင်းၼႄၼႂ်းၶလိပ်ႉတီႈႁဝ်းၶႃႈတေသွၼ်ႁဵတ်းသင်ႁဵတ်းသင်ၼၼ်ႉၼႆႉၶႃႈၼေႃႈ ၵေႃႈ ပိုတ်ႇဢၼ်ၼႆႉဝႆႉၼႆႉၶႃႈၼေႃႈ။ ယဝ်ႉၵေႃႈ ၸိူဝ်းၼႆႉၵေႃႈ ၸၢမ်းၸႂ်ႉတူၺ်းလႆႈယူႇၶႃႈၼေႃႈ။ ဢၼ်ၼႆႉတေပဵၼ် start broadcasting ၼႆႉ ဢၼ်ၼႆႉတေပဵၼ် GPS ဢမ်ႇၸႂ်ႈၶႃႈၼေႃႈ တေပဵၼ်လၢႆႉ ၸိူင်ႉႁိုဝ်ၶႃႈ။ ဢၼ်ၼႆႉၵေႃႈ ဢမ်ႇယၢမ်ႈၸႂ်ႉၼႆႉၶႃႈၼေႃႈ။ ဢၼ်ၼႆႉမၼ်းတေပိုတ်ႇပႃးၵွင်ႈၼႃႈၸွမ်းၼႆႉၶႃႈၼေႃႈ။ တေႁဵတ်းႁႂ်ႈၼႃႈႁဝ်းၶႃႈၼၼ်ႉၼႆႉၶႃႈၼေႃႈ ၶဝ်ႈမႃးပႃးတီႈၼႃႈဝီႇတီႇဢူဝ်ႇ တီႈႁဝ်းၶႃႈတေထၢႆႇဢဝ်ၼၼ်ႉၼႆႉၶႃႈၼေႃႈ ပဵၼ်ၼႂ်းၶလိပ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ ပိုတ်ႇသဵင်ပႃးၸွမ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ်တေဢဝ်ၶႅပ်းႁၢင်ႈလၢႆလၢႆၼႆႉ ၶဝ်ၵေႃႈတေတဵၵ်းတီႈၼႆႈၼႆႉၶႃႈၼေႃႈ။ မိူၼ်ၸိူင်ႉႁဝ်းတဵၵ်းၵွင်ႈထၢႆႇၼႆႉၶႃႈၼေႃႈ ၵေႃႈလႆႈၶႅပ်းႁၢင်ႈၵႂႃႇၼိုင်ႈဢၼ်ယဝ်ႉၼႆႉၶႃႈၼေႃႈ။ သင်ၸိူဝ်ႉဝႃႈမၼ်းႁၢႆၵႂႃႇၼႆၵေႃႈ တဵၵ်းဝိၼ်းတူဝ်း G ၼႆႉထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈပီႈၼွင်ႉၶဝ်တေဢတ်းဝီႇတီႇဢူဝ်ႇၼႆႉၶႃႈၼေႃႈ ၵေႃႈတဵၵ်းတီႈၼႆႈၼႆႉၶႃႈၼေႃႈ။ ၶႃႈတေၸၢမ်းဢတ်းၶလိပ်ႉၼႆႉသေဢၼ်ၼိုင်ႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈပီႈၼွင်ႉၶဝ် ဢမ်ႇၶႂ်ႈဢဝ်မဝ်းသေ မႃးတဵၵ်းတီႈၼႆႈၼႆႉၶႃႈၼေႃႈ တဵၵ်းတီႈဝိၼ်းတူဝ်းၼႆႉၶႃႈ ယဝ်ႉၵေႃႈ ဢေႃႇတိူဝ်ႇၼႆႉၶႃႈ ယဝ်ႉၵေႃႈတူဝ် R ၼႆႉၶႃႈၼေႃႈ။ R ၼႆႉၵေႃႈတေပဵၼ် ရီႇၶွတ်ႉၼႆႉၶႃႈၼေႃႈ ရီႇၶွတ်ႉၼႆႉၶႃႈ ၵေႃႈတေပဵၼ် တႄႇၸႃႉ ထၢႆႇၶလိပ်ႉၼႆႉၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ်တေၵိုတ်းၼႆၵေႃႈ တိုၵ်ႉထၢႆႇယူႇၼႆၵေႃႈ တဵၵ်းဝိၼ်းတူဝ်း ယဝ်ႉၵေႃႈ ဢေႃႇတိူဝ်ႇ ယဝ်ႉၵေႃႈ တူဝ် R ၼႆႉမိူၼ်ၵဝ်ႇၼႆႉၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈဢွၵ်ႇမႃးၶိုၼ်းၼႆၵေႃႈ မိူၼ်ၸိူင်ႉၼင်ႇၶႃႈလၢတ်ႈၼႆႉၶႃႈၼေႃႈ တဵၵ်းတီႈဝိၼ်းတူဝ်း ယဝ်ႉၵေႃႈတူဝ် G ၼႆႉၶႃႈၼေႃႈ။ သင်ၸိူဝ်ႉမၼ်းႁၢႆၵႂႃႇၼႆႉၶႃႈၼေႃႈ ဢၼ်ၼႆႉၶႃႈၵေႃႈတေဢတ်းၶလိပ်ႉတီႈၼႃႈၶွမ်ႇပိဝ်ႇတႃႇ ၼူတ်ႉပုၵ်ႉၶႃႈႁဝ်းၼႆႉၼႆႉၶႃႈၼေႃႈ ႁႂ်ႈပီႈၼွင်ႉၶဝ်ၼၼ်ႉတူၺ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တဵၵ်းတီႈတူဝ်ၼႆႉၶႃႈၼေႃႈ။ မၼ်းတေလိူမ်ႈ မၼ်းတေတႄႇၸႃႉ ထၢႆႇၼႃႈၶွမ်ႇပိဝ်ႇတႃႇၶႃႈၼႆႉယဝ်ႉၼႆၶႃႈၼေႃႈ။ တၢင်းၼိူဝ်ၼႆႉတေမီး တီႈၶၢဝ်းယၢမ်းမၼ်းၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ တေမီးၶၢဝ်းယၢမ်းတီႈၼႆႈၶႃႈၼေႃႈ။ တႄႇၸႃႉၵႂႃႇ 13 14 15 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ်ပဵၼ် ၶဝ်တေၸၢမ်းတူၺ်းၼႆၶႃႈၼေႃႈ။ ၶလိပ်ႉဝီႇတီႇဢူဝ်ႇဢၼ်ၼႆႉပႃးၼႆၶႃႈၼေႃႈ။ ဢၼ်ၼႆႉ ၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေဢတ်းၶလိပ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈလႆႈတဵမ်တဵမ်ၼႆၶႃႈၼေႃႈ ၵေႃႈပိုတ်ႇႁႂ်ႈၼႃႈၶွမ်းႁဝ်းၶႃႈ တဵမ်တဵမ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢွၵ်ႇၵႂႃႇလႆႈၼႆၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းပိုတ်ႇတဵမ်ၵႂႃႇၸိူင်ႉၼႆၼႆႉ တီႈဢတ်းၶလိပ်ႉၼၼ်ႉ မၼ်းယုတ်း မၼ်းၵိုတ်းၵႂႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ၶႂ်ႈဢတ်းမႂ်ႇၼႆၵေႃႈ တဵၵ်းတီႈၼႆႈ ဢတ်းမႂ်ႇၼႆၶႃႈၼေႃႈ။ ပေႃးဝႃႈ ၶႃႈပိုတ်ႇတဵမ်ၼႃႈ မိူဝ်ႈၸိူင်ႉမိူဝ်ႈၵႆႈၼၼ်ႉၼႆၶႃႈၼေႃႈ တီႈၶႃႈႁဝ်း ထၢႆႇၶလိပ်ႉယူႇၼၼ်ႉ မၼ်းၵိုတ်းၵႂႃႇၵမ်းသိုဝ်ႈၼႆၶႃႈၼေႃႈ။ ဢမ်ႇထုၵ်ႇလီ ၵႂႃႇပိုတ်ႇႁႂ်ႈမၼ်းတဵမ်ၼႆၶႃႈၼေႃႈ။ ၶၢဝ်းယၢမ်းမၼ်းတိုၵ်ႉၵဵပ်းဝီႇတီႇဢူဝ်ႇ ၼႃႈၶွမ်းႁဝ်းၶႃႈယူႇၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေ မိူဝ်ႈၵႆႈၶလိပ်ႉၼိုင်ႈၼႆၶႃႈၼေႃႈ။ ဢၼ်ၼႆႉထႅင်ႈၶလိပ်ႉၼိုင်ႈၼႆၶႃႈၼေႃႈ။ တေပိၵ်ႉသေၼႆၶႃႈၼေႃႈ။ ၵႂႃႇပိုတ်ႇတူၺ်းၼႄပီႈၼွင်ႉၶဝ်ၼႆၶႃႈၼေႃႈ ဝႃႈမၼ်းဢတ်းၶလိပ်ႉၸွင်ႇမၼ်းလႆႈလီၼႆၶႃႈၼေႃႈ။ မိူဝ်ႈၵႆႈၼၼ်ႉ ဢတ်းၵႂႃႇယဝ်ႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈတူၺ်းၶလိပ်ႉ တီႈဢၼ်ပီႈၼွင်ႉၶဝ် ဢတ်းၵႂႃႇမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ၸိူင်ႉၼင်ႇၶႃႈ ဢတ်းၵႂႃႇမိူဝ်ႈၵႆႈ တဵၵ်း ဝိၼ်းတူဝ်း G ၼႆထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တဵၵ်း ဝိၼ်းတူဝ်း G မိူၼ်ၵဝ်ႇၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈ ၾူဝ်ႇတိူဝ်ႇ တီႈၼႆႈၶႃႈၼေႃႈ၊ တီႈမီးၶႅပ်းႁၢင်ႈတီႈၼႆႈၶႃႈၼေႃႈ။ ၾၢႆႇတီႈဢၼ်ႁဝ်းၶႃႈထၢႆႇ ဢမ်ႇၼၼ်ၵေႃႈ တေပဵၼ်ၶႅပ်းႁၢင်ႈတီႈႁဝ်းၶႃႈပေႃႉၵႂႃႇၼၼ်ႉၼႆၶႃႈၼေႃႈ။ မၼ်းတေမႃးယူႇ ၼႂ်းၾူဝ်ႇတိူဝ်ႇဢၼ်ၼႆႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မၢႆၾူဝ်ႇတိူဝ်ႇၼႆၶႃႈၼေႃႈ၊ တီႈၼႆႈၶႃႈၼေႃႈ၊ တီႈၸဵင်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးပိုတ်ႇတူၺ်းၼႆၶႃႈၼေႃႈ၊ တီႈၶႃႈဢတ်းၵႂႃႇမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းတေၶဝ်ႈမႃးတီႈၼႂ်း တီႈၼႆႈၼႆၶႃႈၼေႃႈ။ တေမီးပဵၼ် ၾူဝ်ႇတိူဝ်ႇဢွၵ်ႇမႃးထႅင်ႈဢၼ်ၼိုင်ႈ တေပဵၼ် ၶႅပ်ႉၶျႃႇ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၶလိပ်ႉၼႆၶႃႈၼေႃႈ။ ၶႃႈတေပိုတ်ႇၸၢမ်းတူၺ်းၼႆၶႃႈၼေႃႈ။ ဢၼ်ၼႆႉတေပဵၼ် ၶႅပ်းႁၢင်ႈလၢႆလၢႆၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႅပ်းႁၢင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၸၢမ်းတူၺ်းဝီႇတီႇဢူဝ်ႇၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၶႃႈၼေႃႈ လႆႈပႃးသဵင်လီ မိူၼ်ၸိူင်ႉၼင်ႇ ၶွမ်းၶႃႈႁဝ်းပိုတ်ႇဢွၵ်ႇမႃးမိူဝ်ႈၵႆႈၼၼ်ႉၵမ်းသိုဝ်ႈၼႆၶႃႈၼေႃႈ။ သဵင်ၵေႃႈလႆႈလီၼႆၶႃႈၼေႃႈ။ ၶႂ်ႈသပ်းလႅင်းၸိူင်ႉႁိုဝ်ၼႆၵေႃႈ သပ်းလႅင်းၶဝ်ႈၵႂႃႇၼႂ်းၶလိပ်ႉႁဝ်း သွၼ်ႁဵတ်းသင်ၼႆၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶလိပ်ႉၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈတေမီးထႅင်ႈၶလိပ်ႉဢၼ်ၼိုင်ႈၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ မၼ်းတေဢတ်းပႃးသဵင်ၶႃႈႁဝ်းၶဝ်ႈၵႂႃႇပႃးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ဢၼ်ဢတ်းၶလိပ်ႉ ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ငၢႆႈငၢႆႈၼႆၶႃႈၼေႃႈ။ ဢမ်ႇမီးလွင်ႈယၢပ်ႇသင်ၼႆၶႃႈၼေႃႈ။ ဢမ်ႇလူဝ်ႇၵႂႃႇၸၼ်ဢဝ်ၶလိပ်ႉ ပရူဝ်ႇၵရႅမ်ႇၼႆၶႃႈၼေႃႈ။ ဢီႈသင်ဢၼ်ၼၼ်ႉဢၼ်ၼႆႉၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ် တဵၵ်းတီႈ ၶွၼ်ႇထရူဝ်ႇ G ၼႆႉ ဢမ်ႇဢွၵ်ႇၼႆၶႃႈၼေႃႈ။ ပီႈၼွင်ႉၶဝ်တေၸႂ်ႉၼႆ ၶွၼ်ႇထရူဝ်ႇ G ဢမ်ႇဢွၵ်ႇၼႆၶႃႈၼေႃႈ။ ႁဝ်းတေလႆႈႁဵတ်းၸိူင်ႉႁိုဝ်ၼႆၼၼ်ႉၶႃႈၼေႃႈ။ ဢၼ်ၼႆႉ ပီႈၼွင်ႉၶဝ် ၶဝ်ႈမႃးတီႈ ဝိၼ်းတူဝ်း တၢင်းတႂ်ႈၼႆႉလႆႈၼႆၶႃႈၼေႃႈ။ ယဝ်ႉၵေႃႈ တေမီးတီႈ ၶူၼ်ႉႁႃၼႆၶႃႈၼေႃႈ၊ သၢတ်ႉၶျ် တီႈၼႆႈၶႃႈၼေႃႈ။ ပီႈၼွင်ႉၶဝ်ၵေႃႈ တႅမ်ႈႁႃတီႈဝႃႈ ၵေးမိင်းပႃး ၼႆၶႃႈၼေႃႈ။ GAME တီႈၼႆႈၶႃႈၼေႃႈ တေမီးဝႃႈ ၵဵမ်းပႃး ၼႆၶႃႈၼေႃႈ။ တဵၵ်းၶဝ်ႈတီႈ ၶွၼ်ႇထရူဝ်ႇ ႁဝ်း ၵဵမ်းပႃး ဢူဝ်ႇပႅၼ်ႇ ၼႆၶႃႈၼေႃႈ။ မၼ်းတေမီး တီႈၼႆႈၶႃႈၼေႃႈ ပီႈၼွင်ႉၶဝ်တဵၵ်းတီႈဝႃႈ ၵဵမ်း ၼႆ ပၼ်တီႈ သၢတ်ႉၶျ် တီႈၼႆႈၶႃႈၼေႃႈ။ မၼ်းတေမီး ၶိုၼ်ႈမႃးဝႃႈ ၵဵမ်းပႃး ဢူဝ်ႇပႅၼ်ႇ ၼႆၶႃႈၼေႃႈ။ တီႈၼႆႈၶႃႈ မၼ်းတေပဵၼ် ၵၢၼ်တင်ႈမိူဝ်ႈၶၢဝ်းယၢမ်းႁဝ်းၶႃႈ တေၶဝ်ႈဢၼ်ၼႆႉၼႆၶႃႈၼေႃႈ။ ဢေႃႈၶႃႈ တီႈ တီႈၼႆႈၼႆႉ ယူႇတီႈဝႃႈ ႁဝ်းၶႂ်ႈတင်ႈၸိူင်ႉႁိုဝ်ၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉ Windows shortcut ၼႆၶႃႈၼေႃႈ၊ Your shortcut ၼႆၶႃႈၼေႃႈ။ ဢၼ်ၼႆႉ တႃႇတေ Open Game Bar ဢၼ်ၼႆႉၶႃႈၼေႃႈ။ Open Game Bar ၼႆႉ သႂ်ႇဝႆႉပဵၼ် Windows ပူၵ်ႇ G ၼႆၶႃႈၼေႃႈ၊ Windows တူဝ်ၼိူဝ်ၶီးပွတ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တူဝ် Windows ယဝ်ႉၵေႃႈ တူဝ် G ၼႆၶႃႈၼေႃႈ၊ ပွင်းၵၼ်သွင်တူဝ်ၼႆၶႃႈၼေႃႈ၊ မၼ်းၵေႃႈတေပိုတ်ႇမႃးပၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်တေ take screenshot ၼႆၵေႃႈ တေပဵၼ် Windows Alt ၼႆၶႃႈၼေႃႈ၊ ယဝ်ႉၵေႃႈ တေပဵၼ် BRTSCM ၼႆၶႃႈ၊ တေပဵၼ် Windows ယဝ်ႉၵေႃႈ Alt တူဝ်ၼႆႉ ယဝ်ႉၵေႃႈ SCM ၼႆၼၼ်ႉ တေမီး တၢင်းလႂ်ၶႃႈၼေႃႈ၊ မီးၼိူဝ်ၶီးပွတ်ႉၼႆၶႃႈၼႆႉ ၸႂ်ႉတူဝ်လႂ်တူဝ်ၼိုင်ႈၼႆၶႃႈၼေႃႈ။ BTRSC တၢင်းၼႆႉၵေႃႈ တင်ႈဝႆႉပဵၼ် Windows G တီႈမၼ်းႁဵတ်းမႃးၼႆႉၵေႃႈ တေငၢႆႈၼႆၶႃႈၼေႃႈ။ တီႈၼႆႈၶႃႈ တေဢမ်ႇမီးလွင်ႈယၢပ်ႇၼႂ်းၵၢၼ်ၸႂ်ႉၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈတင်ႈႁင်းၵူၺ်းလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၾၢၵ်ႇထိုင်ပီႈၼွင်ႉၶဝ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ မီးၽွၼ်းလီၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်း Subscribe ၼႆၶႃႈၼေႃႈ၊ ၵူတ်းလၢႆႉ တဵၵ်းသျႄးပၼ်ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ဝူၼ်ႉဝႃႈ ၶလိပ်ႉၼႆႉ တေမီးၽွၼ်းလီ တွၼ်ႈတႃႇပီႈၼွင်ႉၶဝ် ၸိူဝ်းဢၼ်ၸႂ်ႉ Windows 10 ၼႆၶႃႈၼေႃႈ။ ဝၼ်းၼႃႈမႃး ၶႃႈတေမီးၶလိပ်ႉမႂ်ႇမႂ်ႇၼႆၶႃႈၼေႃႈ၊ တွၼ်ႈတႃႇပီႈၼွင်ႉၶဝ် ဢၼ်တေမီးၽွၼ်းလီ ၶိုၼ်ႈမႃးပၼ်ယူႇၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈၼႆၶႃႈၼေႃႈ၊ မႂ်ႇသုင်ၶႃႈ။